မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 19 လိူၼ်ဢေႇပရႄႇၼႆႉ တၢင်းပဵၼ်ၶူဝ်ႊဝိတ်ႉ-19 ႁၢဝ်ႈႁႅင်းမႃးၵူႈဝၼ်း။ ၼႂ်းမိူင်းႁူမ်ႈတုမ် ၵူၼ်းတိတ်းၸပ်းတၢင်းပဵၼ် မီးယူႇ 100 ပၢႆယဝ်ႉၼႆၶႃႈဢေႃႈ။ ၼႆၵေႃႈ မေႃယႃၼႂ်းမိူင်းတႆး လႆႈႁၢင်ႈႁႅၼ်း တႃႇတေယူတ်းယႃတၢင်းပဵၼ်သေ တီႈယူႇတႃႇဝႆႉပၼ်ၵူၼ်းပဵၼ် ၵူႈတီႈၵူႈဝဵင်းဝႆႉယူႇၼႆၶႃႈဢေႃႈ။ နံပါတ် 1 ကတော့ ကုသရေးပိုင်းပေါ့နော် သမီးနော်။ ကုသရေးပိုင်းမှာဆိုရင်တော့ ဒီရှမ်းတောင်မှာဆိုလို့ရှိရင်တော့ ဒီဆိုင်လေး တွၼ်ႈတႃႇတေယူတ်းယႃၼႆႉ ပေႃးပဵၼ်တၢင်းမိူင်းတႆးပွတ်းၸၢၼ်း ႁူင်းယႃဢၼ်တတ်းမၵ်းဝႆႉ ဢၼ်တေဢဝ်ပုၼ်ႈၽွၼ်း မိူၼ်ၼင်ႇ ႁူင်းယႃၸဝ်ႈၸၢမ်ႇထုၼ်းလႄႈ ႁူင်းယႃၽူႈယိင်းလႄႈလုၵ်ႈဢွၼ်ႇ အမျိုးသမီးနှင့်ကလေးဆေးရုံ ၼႆႉၵေႃႈပဵၼ်ႁူင်းယႃတႃႇဝႆႉမႄႈပႃးတွင်ႉလႄႈလုၵ်ႈဢွၼ်ႇပႃႈတႂ်ႈ 12 ၶူပ်ႇ။ တီႈႁူင်းယႃတၢင်ႇဝဵင်းတႄႉ သင်ဝႃႈမီးၵူၼ်းပဵၼ်ၸွမ်းဝၢၼ်ႈၼႆ လႆႈႁၢင်ႈႁႅၼ်းဝႆႉပၼ်တႃႇဝႆႉၵူၼ်းပဵၼ်ႁင်းၶေႃယူႇ။ တၢင်းပဵၼ်ၼႆႉ ပႆႇမီးယႃႈယႃဢၼ်တေၸႂ်ႉယူတ်းယႃႁၢႆလႆႈ လႆႈဢိင်ၼိူဝ်ငဝ်းလၢႆးတၢင်းပဵၼ်သေ ယူတ်းယႃၵႂႃႇၵူၺ်း။ ယႃႈယႃၶၼ်ႈပိုၼ်ႉထၢၼ်တႄႉ လႆႈႁၢင်ႈႁႅၼ်းဝႆႉပၼ်တႃႇၵူႈဝဵင်းယူႇၶႃႈ။ သင်ဝႃႈတီႈဝဵင်းဢွၼ်ႇလႄႈ ဝၢၼ်ႈၸိူဝ်းၼၼ်ႉ ယႃဢမ်ႇပေႉယဝ်ႉၼႆ ႁဝ်းၶႃႈတေမီးႁူင်းယႃဢၼ်တေဢဝ်ပုၼ်ႈၽွၼ်း တွၼ်ႈတႃႇတေၶၢႆႉၵူၼ်းပဵၼ်ၵႂႃႇၶႃႈဢေႃႈ။ ပေႃးပဵၼ်ၼႂ်းၸႄႈတွၼ်ႈတူၼ်ႈတီးၼႆ တေၶၢႆႉၵူၼ်းပဵၼ်မႃးတီႈႁူင်းယႃၸဝ်ႈၸၢမ်ႇထုၼ်း ဝဵင်းတူၼ်ႈတီး။ ပေႃးပဵၼ်တၢင်းၸႄႈတွၼ်ႈလၢင်းၶိူဝ်းလႄႈ ၸႄႈတွၼ်ႈလွႆလႅမ်ၼႆ တေသူင်ႇတူဝ်ပၼ်တီႈႁူင်းယႃလူင်လွႆလႅမ်ၶႃႈ။ တွၼ်ႈတႃႇတေသူင်ႇၼႆႉၵေႃႈ တေလႆႈႁဵတ်းသၢင်ႈတႅတ်ႈၼႅတ်ႈၶႃႈ။ ၼႂ်းမိူင်းတႆးပွတ်းၸၢၼ်း 21 ၸႄႈဝဵင်းၼႆႉ ဢၼ်ဢမ်ႇမီးလူတ်ႉၵႃးတၢင်ႇၵူၼ်းပဵၼ် တေမီးယူႇသၢမ်ဝဵင်းၶႃႈဢေႃႈ။ မိူၼ်ၼင်ႇမိူင်းၼၢႆး ၽၢႆၽုၼ်ႇလႄႈ ပုၼ်ႁဵင် ၸိူဝ်းၼႆႉၶႃႈဢေႃႈ။ ဒီသုံးမြို့နယ်မှာတော့ ဆရာမတို့ညွှန်းပို့ဖို့အတွက် လူနာတင်ယာဉ်မရှိသေးဘူးပေါ့။ ၼႂ်းမိူင်းႁူမ်ႈတုမ် ဢိင်ၼိူဝ်ၶေႃႈပိုၼ်ၽၢဝ်ႇ ႁွင်ႈၵၢၼ်ပၢႆးယူႇလီလႄႈ ၾၢႆႇလဵၼ်ႈႁႅင်း ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉ တေႃႇထိုင်ဝၼ်းထီႉ 19 ၼႆႉ ၵူၼ်းၸပ်းတၢင်းပဵၼ် မီးယူႇ 107 ၵေႃႉ၊ ၵူၼ်းပဵၼ်ယဝ်ႉ ယူတ်းယႃၶႅၼ်းၶိုၼ်း မီးႁႃႈၵေႃႉ၊ ၵူၼ်းလူႉတၢႆၵေႃႈ မီးႁႃႈၵေႃႉယဝ်ႉၼႆၶႃႈဢေႃႈ။ ၼႂ်းၵူၼ်းတိတ်းၸပ်း 107 ၵေႃႉၼၼ်ႉ ၵူၼ်းမိူင်းတႆး ဢၼ်ၸပ်းၸိူဝ်ႉမႅင်း မီးသီႇၵေႃႉ၊ ၵေႃႉၼိုင်ႈပဵၼ်ၵူၼ်းၵျွၵ်ႉမႄး ယူတ်းယႃတူဝ်ဝႆႉယူႇတီႈႁူင်းယႃလႃႈသဵဝ်ႈ။ ထႅင်ႈၵေႃႉၼိုင်ႈပဵၼ်ၵူၼ်းဝဵင်းတူၼ်ႈတီး ယူတ်းယႃတူဝ်ဝႆႉယူႇတီႈႁူင်းယႃၸဝ်ႈၸၢမ်ႇထုၼ်း ဝဵင်းတူၼ်ႈတီး။ ထႅင်ႈၵေႃႉၼိုင်ႈပဵၼ်ၵူၼ်းမိူင်းၽႅၵ်ႇ ယူတ်းယႃတူဝ်ဝႆႉယူႇတီႈႁူင်းယႃၵဵင်းတုင်။ ထႅင်ႈၵေႃႉၼိုင်ႈပဵၼ်ၵူၼ်းဝဵင်းတႃႈၶီႈလဵၵ်း ယူတ်းယႃတူဝ်ဝႆႉယူႇတီႈဝဵင်းၵဵင်းတုင်ၼႆၶႃႈဢေႃႈ။